ၼေႃႈ။ ၵူၺ်းၵႃႈ ၽိတ်းႁိူဝ်းတႃၼမ်ႉဢွႆႈဝႃႈၼေႃႈ။ မၼ်းပဵၼ်သင်လႃႇ မိူၼ်ၼင်ႇၸဝ်ႈၵႂၢမ်း မၼ်းၸဝ်ႈပဵၼ်ၸဝ်ႈၶဝ် ၵူႈၵေႃႉၵူႈၵူၼ်းၼႃႇၶႃႈ။ ပေႃးမင်ႇၵလႃႇပၼ်ၼႃႇတႄႉ သဵင်ဢၼ်ၵေႃႈၼေႃႈ လိတ်ႈလိတ်ႈလင်လင် လီၸၢင်ႈၼႃႇတႄႉ ၵူၺ်းၵႃႈ ပေႃးထွမ်ႇၵႂႃႇ တီႈၼႂ်းပႃႈပႃႈတြႃးမူႇၽိုၼ်ၼႃႇ ၸဝ်ႈမၼ်းၵူႈပွၵ်ႈပွၵ်ႈ ဢမ်ႇငၢႆႈၼင်ႇၵဝ်ႇ ၸဵမ်ၵႂႃႇပူၼ်ႉသုတ်းထၢၼ်ႇၼႆႉ။ မိူၼ်ၼင်ႇ ပိတ်ႉထုၼႃႇ ပိူၼ်ႈပၢၵ်ႇဝႃႈ မႃးၵႆႉသူပ်းဢွၼ်ႇ ၵေႃႈဢမ်ႇလႆႈၵိၼ်ၼမ်ႉဢွႆႈၼမ်ႉထၢၼ်ႇ ဝၢၼ်ၵေႃႈဝၢၼ် ဝႃႈမၼ်းၼႃႇ ၵႅၼ်ႇဝၢၼ်ၼႃႇတွၼ်း။ ၸွင်ႇဝႃႈ ၶမ်လႄႈ ၶႃႈၵေႃႈ ၸင်ႇၵွႆႈဢုပ်ႇၶႆႈဝႃႈၼေႃႈ၊ တီႈၼႆႈ ထွမ်ႇၵွၼ်ႇလႄႈဝႃႈၼေႃႈ၊ ၸဵမ်မၼ်း ပိတ်ႉထုလႄႈ ၵိုၵ်းၸဝ်ႈမႃးၵွၼ်ႇ ၶွင်ပိူၼ်ႈ ပေႃးပၢႆႈသႃၵႂႃႇ ယၢၼ်ပႅတ်ႈ ႁဵတ်းၼႆယဝ်ႉ။ သင်ဝႃႈ ၶမ်လႄႈ ၶႃႈၵေႃႈဝႃႈၼေႃႈ ၽုၺ်ႇသႅမ်မင်ႇၵလႃႇ ပၼ်တီႈႁေႃတီႈႁိူၼ်းၸဝ်ႈဝႃႈၼေႃႈ၊ ဢဝ်ၵႃႈၼႆႉၵႂႃႇ ပႃးဝၼ်းတႃႇမိူဝ်းၼႃႈဝႃႈၼေႃႈ၊ ႁႂ်ႈလႆႈၵိၼ်လိူင်ႈလူလိူင်ႈ လႆႈပိူင်ဢုၵ်ႉၸႃႇ ယတၼႃႇ ၶမ်းလဵၼ်းၼမ်ႉဢမ်ႇႁႅင်ႈဝႃႈၼေႃႈ၊ ႁႂ်ႈလႆႈထႅင်ႈ မၢၼ်ႇမၢၼ်ႇ ပီၼီႈဝၼ်းပၢၼ်ၼေႃႈ မင်ႇၵလႃႇ သူပ်းမႃးသူမ်ႈၵႂၢမ်းဝၢၼ် မၼ်းၵျႃႉတွၼ်းၶွၼ်ႈၵႄႇၼႃႇလိူဝ်ဢႃႈ။ သင်ဝႃႈ ဢဝ်ၵႃႈၼႆႉၵႂႃႇ ပႃးဝၼ်းတႃႇမိူဝ်းၼႃႈၸဝ်ႈဢိူဝ်ႈ ဝႃႈၼေႃႈ၊ ၶုပ်ႉမိူဝ်းဝႃႈၼေႃႈ၊ ၽုၵ်ႇမၢၵ်ႇၶိူဝ်သူမ်ႈဝႃႈၼေႃႈ၊ ႁိမ်းတႆးၸၢႆးႁွင်ႇလႅၼ်ၶႃး မိူဝ်းၼႃႈမႃး ၵျႃႉတွၼ်းၶွၼ်ႈၼႃႇၼႃႇ ၸိုင်ႁႂ်ႈပေႃးယႂ်ႇပဵင်းတၼ်းလွႆၸၢင်ႉမိူင်းၵိုင်ၵႂႃႇၼေႃႈ။ ၸင်ႇဝႃႈၼႆတႄႉ ပေႃးတေလၢတ်ႈတေႃႇဝႃႈ မွၵ်ႇၼေႃႈ ၵူၼ်းထဝ်ႈမိူၼ်ၼင်ႇၸဝ်ႈတႄႉ သေလႄႈ ၶပ်ႉမႃးၶိုင်ၼေႃႈ။ ဢွႆႈၼေႃႈ တႂ်ႈႁေႃတႂ်ႈႁိူၼ်းၼေႃႈ ပိူၼ်ႈပၢင်မွင်ႇမေႃမႃး ၸွင်ႇဝႃႈ ၶမ်ၼႆႉတႄႉ ၶဝ်သူႇပႃႇသီႇတႃႇမင်ႇၵလႃႇ ပၼ်တီႈႁိူၼ်းလၢႆးဢဝ်။ ၸွင်ႇဝႃႈၼႆ ၵွပ်ႈပိူဝ်ႈၶဝ်ၵေႃႈ ဢႃႇၼႃႇ ပႃႇသၢင်ႇပႃႇၸၢင်ႇ ၸဝ်ႈသွင်ၵေႃႈ ဢမ်ႇၶျေႃႉၼင်ႇၵဝ်ႇ သၢမ်ၵေႃႈ တီႈပိူၼ်ႈဝႃႈၼေႃႈ မႃးပႂ်ႉထွမ်ႇတူၺ်း သၶႅင်ႇမႅင်ႇၵလႃႇၵျွၼ်ႇ ၶၼ်ၼႃႇတေႃႇဝႃႈဝႃႈ တူၺ်းလူမၢင်ၵေႃႉသေၵေႃႈ ပေႃးထၢၼ်ႇ တၵ်းၶႆႈၼွၼ်းထူၼ်ႈၼႃႇၼႃႇ တွမ်ႇလိူဝ်သေပႃႇၸၢင်ႇ ပုၼ်ႈတူၺ်းၼႃႈ ပွမ်သေၶႃမိုဝ်း ၵွတ်ႇႁူဝ်ၶဝ်ႇငဝ်ႈတဝ်ႈ ၵၢင်ဢၢင်ႈဝၢင်း ပွႆႇတူဝ်လူမ်းၸိူၼ်း ပႅတ်ႈႁဵတ်းၼၼ်တႄႉ ၶႆႈၼေႃႈ။ ၸင်ႇဝႃႈ ၶမ်ၼႆႉ ၶႆႈၼွၼ်းထၢၼ်ႇလႂ်ၵေႃႈ ပႃႇသၢင်ႇပႃႇၸၢင်ႇ ပိူၼ်ႈဝႃႈ တၢၼ်ႇလႆႈသိၵၼ်ၵႂႃႇ ၼႂ်းပႃႇပႃႇတြႃးမူႇၽိုၼ်ၼထမ်း ၸွင်ႇမၼ်းမိူၼ်ႁိုဝ်လႃႇ မႄႈသၢင်ႇမႄႈၸၢင်ႇ ၸဝ်ႈပဵၼ်ၸဝ်ႈၶဝ် မိူၼ်ၼင်ႇမေႃၵႂၢမ်းၸႃႉၸိူဝ်းၼႆႉၵေႃႈဝႃႈၼေႃႈ ပေႃးဝႃႈပျႃးဢုပ်ႇၶႆႈ ၼႂ်းတႂ်ႈႁေႃတႂ်ႈႁိူၼ်းပိူၼ်ႈ မိူၼ်ၼင်ႇတၢင်းဝုၼ်ၸဝ်ႈမႃးႁေႃးတြႃး သူႇၽႃႇသီႇတႃႇမႅင်ႇ ၵၢင်ဝၢင်းႁိူၼ်းတမ်း ၵူၺ်းၵႂႃႇၼႆတႄႉ ပွၼ်ႈသူၸဝ်ႈမႃးထွမ်ႇမေႃၵႂၢမ်း ငဝ်ၶႆႈၼွၼ်းတႄႉ မၼ်းဢမ်ႇၶႃႈလႃႈဝႃႈ ဢလူဝ်းမၼ်းဢမ်ႇပေႃးၶႆႈသေၶႃႈ ၵူႈပိူမ်ႈပေႃးႁူႉၸၵ်းၶေႃႈမၼ်းလီလူင် ၼေႃႈ။ ၸင်ႇဝႃႈ ထွမ်ႇမေႃၵႂၢမ်းမဵဝ်းၼိုင်ႈဝႃႈ ထွမ်ႇဝုၼ်ၸဝ်ႈႁေႃးတြႃးမဵဝ်းၼိုင်ႈဝႃႈ ၽႂ်ၽူႈလႂ်ၵေႃႈလၢႆၵႃႈ ၶႃႈၵေႃႈပျႃးဢုပ်ႇၶႆႈၵႂၢမ်းမႃးၽႄႈၼႃႈ ၶႅၼ်းၼႃႇတေႃႇပေႇမေႃး ၸင်ႇဝႃႈ ၶမ်ၽွင်တႄႉ ပွၼ်ႈဝုၼ်ၸဝ်ႈၶဝ်ၼေႃႈၼေႃႈ သူႇၽႃႇသီႇတႃႇ မင်ႇၵလႃႇယဝ်ႉသေ ၶျွင်ႈသေၶႃႈ တေဢၢင်ႈမႄး ၵျၢမ်ႇၶိုင်တြႃးႁေႃး တူၺ်းလူမၢင်ၵေႃႉသေၵေႃႈ ငေႃးၼိဝ်ႉမိုဝ်း ၵျၢမ်ႇယၵ်ႉလုၵ်ႈယၵ်ႉလၢၼ်ၵွၼ်ႇ ၼေႃႈ။ သင်ဝႃႈၼႆတႄႉ ၶႃႈၵေႃႈပျႃးဢုပ်ႇၶႆႈဝႃႈၼေႃႈ လႅတ်းတီႈၼႆႈ တၢၼ်ႇတၢၼ်ႇယႃႇယႃႇ လႅင်ၵႃႈၶႃႈၵေႃႈ ဢမ်ႇလၢတ်ႈၵႂႃႇ ၵႂၢင်ႈမၢင်ၵႂႃႇယႂ်ႇၼေႃႈ ပွမ်ၼၢင်းလၢၼ် ဢၼ်တွၼ်ႈတွႆႇထဝ်ႈလုင်းၵေႃႈ ပေႃးတၼ်းလီၶႃႈ။ ၸွင်ႇဝႆႉဝႅင်ႇလၢၼ်ဢွၼ်ႇသွင်ၵေႃႈ ၸႃႉၸိူဝ်းၼႆႉၵွၼ်ႇၵႂႃႇ လၢတ်ႈၼႄသူၼုမ်ႇၼုမ်ႇတုမ်တႅင်တႅင်ၵႃႈၼေႃႈ။ တႃႇဝုၼ်ႇတွၼ်ႈလုင်းသူတႄႉ မိူၼ်ၼင်ႇပႃႇသၢင်ႇပႃႇၸၢင်ႇၶဝ် ၸႃႉၸိူဝ်းၼႆႉၵေႃႈ ပေႃးၶႂ်ႈထွမ်ႇၶႂ်ႈငိၼ်း တီႈၼႂ်းမူႇၽိုၼ်လိၵ်ႈတြႃးၼႆႉတႄႉ တႃႇဢၼ်သူၼုမ်ႇၼုမ်ႇလိုၼ်း ပွမ်ၶၢဝ်ႇထွႃး ႁဝ်းဝႆႉပၼ်ပိတ်ႉထုၼ်းလႄႈ ၵိုၵ်းၸဝ်ႈပၢႆႈထႅင်ႈ မေႃၸဝ်ႈၵႂၢမ်းဝၼ်းယိူင်ႈ တိုၵ်ႉၵိူင်ႇမွၵ်ႇၼမ်ႉသႃႇ ၵႂႃႇဢမ်ႇၵႂႃႇၼႆၵေႃႈ ပေႃးမိူင်းၸဝ်ႈလႅင်းၵေႃႈ တေႁၼ်ၵႂႃႇၼေႃႈ။ သင်ဝႃႈမိူၼ်ၼင်ႇၶႃႈၶဝ်တႄႉ ယၢပ်ႇယူႇယူႇ ယၢပ်ႇယူႇတေႃႇတေႃႇ ၸၢႆးထုၼ်းၼေႃႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်းယူႇတူင်ႇလဵဝ်ၵၼ်ၼႆႉ မၼ်းယၢပ်ႇယူႇတေႃႇတေႃႇတႄႉ ၼင်ႇဝႃႈၼၢင်းလၢၼ်လူင် ၸွင်ႇဝႃႈဢၼ်တွၼ်ႈႁဝ်းတႄႉ ပေႃးတၼ်းလီၶႃႈ။ သင်ၸိူင်ႉဝႃႈ ပႃႇသၢင်ႇပႃႇၸၢင်ႇၶဝ် ၶဝ်ၸႃႉၸိူဝ်းၼႆႉ ၶႂ်ႈထွမ်ႇတီႈၼႂ်းမူႇၽိုၼ်လိၵ်ႈတြႃး ၶႃႈယဝ်ႉ တၢၼ်ႇတၢၼ်ႇၵမ်းၼိုင်ႈ ၸၢႆးၶဝ်ၵေႃႈ ယင်းၵျၢမ်ႇတေၵွႆးၶိုၼ်း ၶူၼ်ႉၶိုၼ်းၶႆႈၸူးၵၼ် တၢၼ်ႇတၢၼ်ႇၵေႃႈလီပေႃး ၵႂၢမ်းယွႆႈတွႆႇၼိုင်ႈ ႁဝ်းတၢၼ်ႇလီဝႆႉႁဵတ်းၼၼ်ယဝ်ႉ။ ၶႅမ်ႉၼႃႇ။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ်ဝၢႆးလင် ဝႃႈယၢၵ်ႈသွၼ်ယၢၵ်ႈ တၢပ်ႈၵႂႃႇၵူႈပိူင် ဝႃႈယဝ်ႉ ဢမ်ႇႁုၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႇမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးၼႆလႄႈ လႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉၸိူဝ်ႉၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးဢေႃးဝႃႇတတြႃး လႆႈၵဵဝ်ႇၸႃး ၼပ်ႉယမ်တေႃႇပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼင်ႇႁိုဝ်တၢင်းၵဵဝ်ႇၸႃးပီႈၼွင်ႉတႆး တေလႆႈမီးသႅင်ၽႆးထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ လွင်ႈသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇႁဝ်းတေလႆႈငိူင်ႉဝႄႈ တၢင်းမိုၵ်းတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျတ်ႈ တႃႇႁဝ်းၶႃႈတေလႆႈပိုတ်ႇၽုၺ်ႇၽၵ်းတူ တၢင်းလီတၢင်းမျၢတ်ႈ သၽႃႇဝပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ထိုင် လႄႇၵၼ် ၼပ်ႉတွၵ်ႇသွၼ်ႉတွၵ်ႇ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇ ဝၼ်းလႂ်ထုၼ်း လိူၼ်လွင်ႈ ဝၼ်းလႂ်လီ တၵ်းတေလႆႈမီးဝၼ်းလီ တၵ်းတေလႆႈမီးဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈ တၵ်းတေလႆႈမီးဝၼ်းမၢၼ် တႃႇတီႈတေႁႅၵ်ႈၼႃႈၵၢၼ် တႃႇတီႈတေၶိုင်ပွင် သိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီလႄႈ ၵၢၼ်ႁႃလဵင်ႉတွင်ႉ တေႃႇဢသၢၵ်ႈသၢႆၸႂ် တူဝ်ၽႂ်ၸႂ်မၼ်း ၸိူဝ်ႉၶိူဝ်းတႆး ထိုင်လႆႈဢဝ်ၽိင်ႈထုင်း တၢင်းႁၢင်ႈလီ ၽႃႇသႃႇ ၵိုၵ်းလူၺ်ႈၵၢၼ်သႃႇသၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈပီႈၼွင်ႉတႆး ၼပ်ႉယမ်တေႃႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ထွမ်ႇယိၼ်းယူႇတီႈလႂ် ဝၢၼ်ႈမိူင်းလႂ် ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပဵၼ်ၵူၼ်းမီးႁၢင်ႈမီးၽၢင်။ ၶွပ်ႈၸႂ်ယႂ်ႇၼမ်တႄႉတႄႉၶႃႈ ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်း တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼၢင်းၼၢင်းၼၼ်ႉႁဝ်းၶႃႈ ၶွပ်ႈၸႂ်တႄႉတႄႉၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉၶႃႈ။ ၼင်ႇႁိုဝ် ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပီႈၼွင်ႉတႆး။ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေးမႃးသေတႃႉၼႆၵေႃႈ လႆႈဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ယူႇၼႂ်းသၽႃႇဝ ၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ႁဝ်းၶႃႈဢမ်ႇလႆႈလီဝူၺ်ႇလီၸင်းလီၸၢၼ်း လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ႁဝ်းၶႃႈလႆႈပိုင်ႈဢိင်ဢႃးၵူဝ်း လႆႈမီးသႅင်ၽႆး ဢေႃးဝႃႇတတြႃး လႆႈၵျူဝ်းၸႃးၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး လႆႈႁူပ်ႉထူပ်းတၢင်းႁိူင်းပိူင်းသႂ် ယူႇဝၢၼ်ႈမိူင်းလႂ် ၶမ်းၼႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၵွပ်ႈပိူဝ်ႈႁူပ်ႉထူပ်းၺႃး တၢင်းၵျူဝ်းၸႃး ထိုင်လႆႈၸိုဝ်ႈၸႂ်ႈ တေႃႈၼႆႉၵႂႃႇၼႃႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵၼ်သေလႄႈ လႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ၼဵၵ်းတိတ်းတၢမ်းဝႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူး ယႂ်ႇယႂ်ႇၼမ်ၼမ်ဢေႃႈ။ ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ။ ထွမ်ႇတၢင်းၼႆႉ တေပုၵ်ႈၸေႃႇၵူဝ်းၵႆႇလႆႈတီႈလႂ်ၶႃႈ ၶွင်တႄႉတႄႉ။ တိုၵ်ႉထွမ်ႇယူႇလီမွတ်ႇပႅတ်ႈ ပေႃႈၸေးလေး တၢင်းၼႆႉ မၼ်းဢမ်ႇၶႂ်ႈပီႈလီၶႃႈ။ ၶွပ်ႈၶုၼ်းမုၼ်တၢင်း ပေႃႈလုင်းတႃႉ ယႂ်ႇယႂ်ႇၼမ်ၼမ်ၼေႃႈ တီႈလႆႈပွင်ႇၸႅင်ႈလႅင်းပၼ် ၵူႈမိူဝ်ႈၵူႈဝၼ်းလႄႈ ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တေငဝ်းၶဝ်ႈၼႃႇလီႇၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်မိူဝ်ႈၼႆႉၵေႃႈ ၼမ်ၵႂၢမ်းၸၢႆးၽႃႉလင်ၶႃႈ။ လၢႆးၵၢၼ်ႁႆႈၵွင်မွင်း ဢလူဝ်ႇ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ပိူၼ်ႈႁႆႈၵၼ်ၽႂ်းၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၼမ်ၵႂၢမ်းပုၵ်ႈတီႈၼိုင်ႈၼေႃႈ လွမ်မုၼ်တူၼ်ႈၸႂ်ပၼ်မႄႈထဝ်ႈၶႃႈ တၢင်းမိူင်းၽၢင်ၶႃႈ။ ယဝ်ႉၵေႃႈ မႄႈထဝ်ႈတီႈယူႇတၢင်းၸွမ်တွင်းၶႃႈ။ မႄႈပႃႈႁဝ်းၶႃႈ တီႈယူႇတၢင်းလမ်းပုၼ်း တီႈလႆႈတုၵ်းယွၼ်းၵၼ်မႃး ၼမ်ၵႂၢမ်းပုၵ်ႈၼႆႉၵေႃႈ ပီႈၼွင်ႉလၢင်းၶိူဝ်း ႁူႉၸၵ်းလီၶႃႈ။ မွၵ်ႇၽၢၼ်ငဝ်းၵေႃႈလႆႈ တၢင်းႁၵ်ႉၵူၼ်းႁၢင်ႈၸႃႉၵေႃႈ ႁွင်ႉလႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸၢႆးထီးသႅင် ၸႃႇတိဝဵင်းလၢင်းၶိူဝ်း ပိူၼ်ႈၵေႃႈႁွင်ႉၵႂၢမ်းပုၵ်ႈၼႆႉ ၼၢင်းၼၢင်းလႆႈဢဝ်မႃးႁွင်ႉ ၼႂ်းၶဵင်ႇသတဵၵ်ႉသျူဝ်း တီႈဝဵင်းၵဵင်းတုင် ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ႈၸႂ်ၵွၼ်ႇ ပီႈၼွင်ႉတႆးႁဝ်းၶႃႈ။ ၵွပ်ႈဢီႈသင်လႃႇ ၵႂၢမ်းပုၵ်ႈၼႆႉ မွၵ်ႇၽၢၼ်ငဝ်း မွၵ်ႇၼၼ်ႉ ပႅၵ်ႉသမ်ႉဝႃႈ မၼ်းႁၢင်ႈလီ မီးဢၢႆႁွမ်တၢၼ်ႇလႂ်သေတႃႉၼႆၵေႃႈ ပေႃးမၼ်းမီးႁူမ်ႈမီးငဝ်း မၼ်းၵေႃႈမီးၽလႂ် တႃႇတီႈတေမိတ်ႈမႃးၼုမ်ႇ တႃႇတီႈတေၽႂ်ၶႂ်ႈလႆႈပေႃႉထၢတ်ႈပုင်ႇၵိုၵ်းဝႃႈ ယၵ်ႉတူၺ်းဝႃႈ တႃႇတီႈတေမီးၸႂ်ၵျိူၵ်ႈ။ ပၢၼ်ၵူၼ်းႁဝ်းၵေႃႈ မိူၼ်ၼင်ႇၵၼ်ၼေႃႈ ပဵၼ်ယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵိူတ်ႇမႃးပဵၼ်လုၵ်ႈသထေးၶႃႈ ၼွၼ်းယူႇၼိူဝ်ၵွင်ငိုၼ်းၵွင်ၶမ်း ႁၢင်ႈလီၵေႃႈႁၢင်ႈလီ လဝ်းၵေႃႈလဝ်း ပၢၼ်ၵူၼ်းႁဝ်း တေၵႂႃႇၵၢၼ်ၵႂႃႇၵျွင်း ၵႂႃႇပွႆးၵႂႃႇလၢမ်း ၽႂ်ၵေႃႈဢမ်ႇၶႂ်ႈယၵ်ႉတူၺ်း ၽႂ်ၵေႃႈပေႃးဢမ်ႇၶႂ်ႈၸွမ်း ၽႂ်ပေႃးဢမ်ႇၶႂ်ႈပဵၼ်ၸူႉ ၽႂ်ပေႃးဢမ်ႇၶႂ်ႈယူႇၸမ် တႃႇတီႈတေလႆႈပဵၼ်ၸူႉပဵၼ်ၸူဝ်း တႃႇတီႈတေလႆႈဢုပ်ႇဢူဝ်းၵၼ် ပဵၼ်ၼႃႈႁိူၼ်းတႃယေးၵၼ် ၵႂႃႇဝၼ်းတႃႇမိူဝ်းၼႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇတၢင်းႁၵ်ႉ မၼ်းမီးၼႂ်းႁၢင်ႈၽၢင်ၽၢၼ်ပဵၼ်ၵူၼ်း။ မွၵ်ႇၼၼ်ႉထိုင်ၽၢၼ်ငဝ်း ၵူၼ်းႁဝ်းၼၼ်ႉထိုင်ၽၢၼ် လွင်ႈတၢင်းမႁႃႇမဵတ်ႉတႃႇ။ ပေႃးၸိူင်ႉၼင်ႇၼၼ် ၼႂ်းၶိူဝ်းတႆးႁဝ်းၶႃႈၼႆႉ ႁဝ်းထိုင်ၼပ်ႉယမ်ဝႃႈ မႁႃႇမဵတ်ႉတႃႇပဵၼ်ၼင်ႇႁိုဝ် ႁဝ်းလူဝ်ႇလူလွမ်လုမ်းလႃး လူဝ်ႇထၢပ်ႈလူဝ်ႇထႅင်ႈ တူၺ်းဢဝ်ၶႃႈလႄႈ။ မၢင်ၵေႃႉ ႁၢင်ႈၽၢင်ၵေႃႈ မွၵ်ႈၵႂႃႇၵၢၼ်ၵႂႃႇၵျွင်းလႆႈၼႄႇ ဢလူဝ်း ပိူၼ်ႈလႆႈၽူဝ်တီႈလီ လႆႈၽူဝ်ပဵၼ်သထေး လႆႈမေးတီႈလီ လႆႈမေးႁၢင်ႈလီၵေႃႈ လႅပ်ႈလဝ်ႈ။ ၼၼ်ႉၵွပ်ႈပိူဝ်ႈဝႃႈ ဢၢႆႁွမ် ၵၢမ်ႇၸတႃႇ ဝႃႇသၼႃႇ မႁႃႇမႅတ်ႉတႃႇၼၼ်ႉ ပိူၼ်ႈယူႇၼႂ်းႁၢင်ႈၽၢင် ၵၢမ်ႇၸတႃႇ ၵႃႇယ ဝၸီႇ မၼေႃးၵၢမ်ႇၶွင်ပိူၼ်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈထိုင်ဝႃႈလူးၼေႃႈ ပီႈၼွင်ႉႁဝ်းၶႃႈ။ ဢဝ်မေးႁၢင်ႈလီၵေႃႈ ၶီၸႂ်မိူဝ်ႈၵႂႃႇၵႃႉ၊ ဢဝ်မေးႁၢင်ႈၸႃႉၵေႃႈ ၶီၸႂ်မိူဝ်ႈၵႂႃႇပွႆး။ တေတွႆႇၵႂႃႇၼႂ်းၵႄႈၵၢင်ၵူၼ်းၼမ် ဢလူဝ်း ႁဝ်းၵေႃႈ ဢၼ်ၼႆႉလီဢၢႆပိူၼ်ႈ ပေႃးဢဝ်မေးႁၢင်ႈၸႃႉၼႃႇ။ ၵူၺ်းၼႃႇဝႃႈ ၵၢမ်ႇၸတႃႇ ဝႃႇသၼႃႇ ပေႃးႁိူဝ်ႈႁိူင်းပိူင်းသႂ် ဢမ်ႇဝႃႈႁၢင်ႈလီႁၢင်ႈၸႃႉ ပၢၼ်ၵူၼ်းႁဝ်းၶႃႈ မၼ်းပဵၼ်ပုၼ်ႈၽွၼ်းလီၼႃႇ။ ပေႃးၸိူင်ႉၼင်ႇၼၼ် ၶိူဝ်းတႆး ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း၊ လိူၼ်လပ်းပိူၼ်ႈၵေႃႈ ၶတ်းၸႂ်ၵျူဝ်းၸႃး ၶတ်းသီသုၵ်ႈသူၺ်ႇလၢင်ႉ တၢင်းတေဢမ်ႇလီၵူႈသမ်ႇတူႈလွင်ႈ တေမႃးသၢၼ်ၶတ်း တေမႃးႁႄႉၵင်ႈ ဢမ်ႇႁႂ်ႈၵႃႇယ ဝၸီႇ မၼေႃးၵၢမ်ႇ ဢမ်ႇႁႂ်ႈသိၼ် သမႃႇထိ ပိင်ႇၺႃႇႁဝ်း လႆႈႁိူဝ်ႈႁိူင်းပိူင်းသႂ်ၼၼ်ႉ ပိူၼ်ႈၸွႆႈၵၼ်လွႆးပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ။ ပေႃးထိုင်ၽွင်းယၢမ်းလိူၼ်မႂ်ႇမႃး လိူၼ်မူၼ်းမႃး ပိူၼ်ႈၵေႃႈလႄႇၵၼ်ထၢပ်ႇထႅင်ႈ တိူင်ႇၵၢဝ်ႈလိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၼင်ႇႁိုဝ်ပိူၼ်ႈတေလႆႈထွင်ႇပိူင်းပၼ် ၵၢမ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမႅတ်ႉတႃႇဢီးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်ၶိၼ် ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း တၢင်းဢၢင်ႈဢၢၼ်းလႄႈ သိုၵ်းပိုၼ်းလႄႈ ပၵ်းပိူင်ယိူင်းမၢႆၼၼ်ႉ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ၵေႃႈ ၵၢမ်ႇၸတႃႇ ဝႃႇသၼႃႇ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶဝ်ႈၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈၼႆ ဝႃႈငၢႆႈထွမ်ႇၵႂၢမ်းထႅင်ႈ။ တၢင်းလီတၢင်းပဵၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ႁူဝ်ၵေႃႈဢမ်ႇႁိူတ်ႇ ႁၢင်ၵေႃႈဢမ်ႇႁႅင်ႈ တၢင်းႁၵ်ႉတၢင်းပႅင်း ပိူၼ်ႈၵေႃႈမီးတၢင်းထႅင်ႈတေႃႇၵၼ်ယူႇတႃႇသေႇ။ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ၽူဝ်ၵေႃႈဢမ်ႇႁုပ်ႈသိမ်းငိုၼ်း ဢွၵ်ႇဢုၵ်ႉၸႃႇပိၵ်ႉၸေး ပၢႆႈပႅတ်ႈမေး၊ မေးၵေႃႈဢမ်ႇႁုပ်ႈသိမ်းငိုၼ်းၶမ်း ပၢႆႈပႅတ်ႈၽူဝ် ၵွပ်ႈပိူဝ်ႈတၢင်းလီၵူဝ် လွင်ႈၵဵဝ်ႇလူၺ်ႈလွင်ႈ ႁိရိဢေႃးတပ်ႉပႃႇ တၢင်းလီဢၢႆတေႃႇဝုတ်ႉတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇၼၼ်ႉ မၼ်းပိူင်ႁိူင်းပိူင်သႂ်ယူႇၼႂ်းမၼေႃးၵၢမ်ႇၼႆလႄႈ ၼၼ်ႉၶႃႈယဝ်ႉၼေႃႈ။ လိူၼ်မႂ်ႇလိူၼ်လွင်ႈ ထိုင်ႁႂ်ႈပီႈၼွင်ႉတႆး လႆႈၵူဝ်းၵွႆႇ လႆႈၼပ်ႉယမ် လႆႈပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇမႃးၵူဝ်းၵွႆႇတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်ၸွမ်းၵၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေၶိုၼ်ႈယႂ်ႇတိူဝ်းတွၼ်းၵႂႃႇၼႃႈ ၸူမ်းၸွမ်းၶႃႈ။ ၸိူဝ်းၸႃႉတိုၵ်ႉလႆႈထွမ်ႇယိၼ်းၵေႃႈ ယႃႇပေၸႂ်လဵၵ်ႉၼႃႈ ၶတ်းၸႂ်ၵျူဝ်းၸႃး ႁဵတ်းၸေႇၸေႇမေႇမေႇ တင်းၽူဝ်တင်းမေး ယႃႇႁဵတ်းႁဵတ်းၵိုတ်းၵိုတ်း မၼ်းၵေႃႈဢမ်ႇၶိုတ်းလႆႈႁေပွၵ်ႈၼေႃႈ။ ပေႃးႁဝ်းႁဵတ်းၵေႃႈ ဢူဝ်း လိူၼ်ၼႆႉ ပႆႇလႆႈတႆႈႁေပွၵ်ႈလူးၼႆ၊ ဢူဝ်း လိူၼ်ၼႆႉ တေဢဵၼ်းဢၢၼ်းတႆႈသၢမ်ပၢတ်ႈလူးၼႆ၊ ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႇ၊ မွင်လိူၼ်ၵေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၼမ်ၵေႃႈ တႆႈႁႃႈပၢတ်ႈ၊ မွင်လိူၼ်တႆႈသၢမ်ပၢတ်ႈ၊ မွင်ၵေႃႈ ဢမ်ႇၵၢတ်ႈဢမ်ႇၵျႃႇ လိူၼ်မူၼ်းလႄႈလိူၼ်လပ်း လိူၼ်မႂ်ႇတႆႈဢဝ်ၶိုၼ်း။ မၼ်းပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၶႃႈ ၸိုဝ်ႈဝႃႈ မွၵ်ႇၽၢၼ်ငဝ်း လိုဝ်ဢမ်ႇၼၼ်ၵေႃႈ ႁွင်ႉဝႃႈ တၢင်းႁၵ်ႉၶွင်ၵူၼ်းႁၢင်ႈၸႃႉ မႄႈထဝ်ႈၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ၸၢႆးထီးသႅင်ၵေႃႈ ႁွင်ႉၶႃႈ ၵႂၢမ်းပုၵ်ႈၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 30 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၵဝ်ႈမႂ်ႇ ၶိုၼ်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႈတေႃႇႁူဝ်ၶိူဝ်းတႆးဢေႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်ႈ ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူဝ်ၶိူဝ်းတႆး ပိူၼ်ႈလႄႇၵၼ်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးဝၼ်း ပွၵ်ႈတေႃႇႁူဝ်ဝၼ်းပုတ်ႉမိူဝ်ႈၼႆႉ ဢူဝ်း တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉလႄႈ ၵႂႃႇတႃႈပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉလႄႈ သတ်းၵူႈသမ်ႇၵူႈလွင်ႈ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉၵေႃႈလီငိူင်ႉဝႄႈ။ သၢႆၶူၼ်ႁူဝ် ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉၼၼ်ႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၵိၼ်ယႃႉတဝ်ႈၵဝ်း ဢမ်ႇၸႂ်ႈတၢင်းတူၵ်းလူႉသုမ်းၼႆလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပႃႇ 13 ၸိုဝ်ႈဝႃႈ ၽူႈမီးပလေႃႇယၢမ်း ယၢမ်းတီႈမၼ်းပဵၼ်မင်ႇၵလႃႇ တႃႇဝဵၵ်ႉၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် လွင်ႈၼႆႉလႆႈယူႇၶႃႈ။ ယဝ်ႉၵေႃႈ ယုၵ်ႉၵေႃႈ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ပွင်ႇဝႃႈ ဢဝ်ၶူဝ်းၵုၼ်ႇတူင်ႉၼိုင် သုတ်ႉၶၢႆႉ ၶပ်ႉၶူဝ်းၵုၼ်ႇမႂ်ႇ လွင်ႈၼႆႉလႆႈလီၶႃႈ။ ၶႂၼ်ၽႂ်ပၢႆးမိူဝ်ႈၼႆႉ ႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈၵေႃႈ ၵျူဝ်းၸႃးဢဝ်မွၵ်ႇဢဝ်လူင် လႆႈယူႇၶႃႈ မိူဝ်ႈၼႆႉၼေႃႈ။ တေၽုၵ်ႇတေသွမ်ႈ တေပၢတ်ႇတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တီႈႁႆႈတီႈသူၼ် တေၸႃႉႁႅၵ်ႈၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ်ၵေႃႈယဝ်ႉ ၶၢႆႉတီႈယူႇတီႈၵိၼ်ၵေႃႈယဝ်ႉ ၵႂႃႇယူႇတီႈမႂ်ႇ ယႃႇပေလိုမ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼၼ်ႉ တွင်ႈထၢမ် ပ ပုၵ်ႉၸေႃႇမႃးဝႆႉယဝ်ႉၼႆၵေႃႈ ႁႂ်ႈႁဝ်းလႆႈၵူဝ်းၵႂၢႆႇတႆႈ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃးတႆႈသၢမ်လႅမ်ႈ။ ႁဝ်းလူႇသွမ်းတေႃႇတၢင်ႇ သွမ်းတေႃႇတီႈၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ဝႆႈၸဝ်ႈဝၢၼ်ႈၸဝ်ႈမိူင်းၵဝ်ႈလႅမ်ႈ တႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းၵႂႃႇၶျႃႉ ၵုၼ်ႇၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ပႃႈၼႃႈၶူဝ်းၵုၼ်ႇၽၢႆႇသၢႆႉမိုဝ်း တႆႈ 16 လႅမ်ႈ ပၵ်းလူင်းတီႈၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်း ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈဢမ်ႇႁႂ်ႈတႆႈ တီႈႁဝ်းၵႂႃႇၶျႃႉၶူဝ်းၵုၼ်ႇ ႁဝ်းၵေႃႈတႆႈတီႈႁိူၼ်းႁဝ်း တႆႈတီႈပႃႈၼႃႈႁိူၼ်း ၽၵ်းတူၽၢႆႇသၢႆႉ ဝၢႆႇၼႃႈဢွၵ်ႇႁိူၼ်း တေပဵၼ်ပုၼ်ႈၽွၼ်းလီၶႃႈ။ ၼႂ်းဝၼ်းၼိုင်ႈဝၼ်း တီႈႁဝ်းတေၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီ တဵၼ်းႁွမ်ၸဝ်ႈၶုၼ်သိၵျႃး တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ ၸုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉမဝ်ႇၵႃႈ။ ၼႂ်းမုၼ်ၽွင်ပွင်းလေႃးပႃး မွၵ်ႇမႆႉ တီႈသြႃႇသမႃး သြႃႇတေႃႇၸဝ်ႈဢရိယသင်ႇၶႃႇ ၸဝ်ႈႁဝ်းမဵတ်ႉတႃႇႁႂ်ႈၶႃႈႁဝ်းလႆႈဢဝ်မွၵ်ႇမႆႉ တီႈလူင်းသိမ်ႇၼႂ်းဝႃႇသၢမ်လိူၼ် ဢဝ်မႃးႁဵတ်းပဵၼ်မုၼ်ၽွင် ၼွၵ်ႈလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး။ ယဝ်ႉယႃႇၶေႇၶျႃႇယဝ်ႉၼႆၵေႃႈ ဢဝ်ၶဝ်ႈသိမ်ႇ ၸုၵ်ႉမုၼ်း ပဝ်ႇၵႃႇထႃႇ ၸွင်ႇၵွႆႈဢဝ်မႃး ႁႂ်ႈပီႈၼွင်ႉႁဝ်းၶႃႈလႆႈၵူဝ်းၵႂၢႆႇၵၼ် ပေႃးၸိူင်ႉၼင်ႇၼၼ် တိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆးၶႃႈ ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ၼႆႉပဵၼ်ပုၼ်ႈၽွၼ်းလီၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူၶႅပ်းတိၼ်လႆႈလီၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈယူႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပုတ်ႉထႁူး ဝၼ်းပုတ်ႉထီႉ 30 လိူၼ် 9 မႂ်ႇ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ လိူၼ် 9 ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပိူၼ်ႈၵေႃႈတေမီး ပွႆးလူႇတူၼ်ႈပႅၵ်ႇ ႁိူၼ်းဢိတ်းႁိူၼ်းဢွၼ်ႇ ၵေႃႉဢိတ်းၵေႃႉဢွၼ်ႇ ဝၢၼ်ႈဢိတ်းဝၢၼ်ႈဢွၼ်ႇ ၸႃႉၸိူဝ်းၼႆႉၶႃႈ ပိူၼ်ႈၵေႃႈတေဢဝ်ပႅၵ်ႇမႃးပွင်လေႃးၵၼ် ႁဵတ်းပဵၼ်တုမ်သေလႄႈ ပိူၼ်ႈၵေႃႈတေၸွႆႈၵၼ်တိုတ်ႉၶႃႈ ပွၵ်ႉတႂ်ႈပွၵ်ႉၼိူဝ်ၼႄႇ ဝၢၼ်ႈတႂ်ႈဝၢၼ်ႈၼိူဝ်ၼႄႇ ပွၵ်ႉလႂ်ပိူၼ်ႈတိုတ်ႉ မီးတၢင်းၽွမ်ႉၽဵင်ႇ ၽွမ်ႉႁူမ်ႈၵၼ်ပေႉ ပိူၼ်ႈၵေႃႈတေဢဝ်မိူဝ်းတႆႈ ၵေႃႈပွင်ႇဝႃႈ လႆႈၵူဝ်းၵႂၢႆႇတႆႈ လႆႈပုၵ်ႉၸေႃႇ တၢင်းႁိူင်းပိုင်ႈသႂ် ၼႂ်းၽွင်းယၢမ်းၵၢင်ဝႃႇ ၵႄႈၵၢင်ဝႃႇ လိူၼ် 9 မူၼ်း ဢၼ်ၼႆႉ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼင်ႇႁိုဝ်တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်။ ပေႃးၸိူင်ႉၼင်ႇၼၼ် ၶိူဝ်းတႆး ပိူၼ်ႈတေလႄႇၵၼ်တႆႈ ပိူၼ်ႈႁွင်ႉဝႃႈ တူၼ်ႈပႅၵ်ႇ လူႇတူၼ်ႈပႅၵ်ႇ ထွင်ႇပိူင်ပၼ် ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃႉတႆႈ ၼႂ်းဝၼ်းလိူၼ် 9 မူၼ်း ပၢႆပေႃးလိူၼ် 9 တေႃႇပေႃးထိုင်လိူၼ် 10 ၼႂ်းၽွင်းယၢမ်းၵႄႈၵၢင်ဝႃႇ ပိူၼ်ႈလႄႇၵၼ်ၼႃႇၵေႃႈ လွင်ႈပွႆးမႁႃႇတုၵ်ႉ ပွႆးမႁႃႇတုၵ်ႉၼႆႉ ပွႆးၸႃႇၵႃႉၼႆႉ ၸႃႉၸိူဝ်းၼႆႉၶႃႈ။ မႁႃႇတုၵ်ႉၼႆႉၵေႃႈ ပွင်ႇဝႃႈ တၵႃႇတေလႆႈမႃးၸူၵ်းဢဝ် ၸဝ်ႈသင်ႇၶႃႇ ဢရိယသင်ႇၶႃႇ ၸဝ်ႈသြႃႇၼႆႉ ၸဝ်ႈၸၢင်းၼႆႉ ၸဝ်ႈသၢင်ႇၼႆႉ ၸႃႉၸိူဝ်းၼႆႉ ပိူၼ်ႈတေမႃးၸူၵ်းဢဝ် ၼႂ်းသပိတ်ႈ ၼႂ်းၵွၵ်း လႆႈၸဝ်ႈလႂ်ပႃးလႂ် ထုၵ်ႇၸဝ်ႈလႂ်ပႃးလႂ်ၵေႃႈ တေလႆႈပၢင်းဢဝ်ၸဝ်ႈၼၼ်ႉ မိူဝ်းတီႈႁိူၼ်း။ ပေႃးၸိူင်ႉၼင်ႇၼၼ် သင်ႇၶႃႇရႁၢၼ်းတႆး ထိုင်မေႃၶျႃႉသိၵ်ႉၶႃႇၵၼ် ၸဵမ်လဵၵ်ႉဢႃႉ မေႃၶျႃႉသိၵ်ႉၶႃႇ မေႃၶျႃႉသိၼ်ႁႃႈ မေႃၶျႃႉသိၼ်ပႅတ်ႇ ၸဵမ်မိူဝ်ႈလဵၵ်ႉ ယဝ်ႉၵေႃႈ မေႃႁေႃးတြႃး။ ႁေႃးတြႃးၼႆႉ ဢမ်ႇလႆႈတူၺ်းပပ်ႉဢႃႉ ပီႈၼွင်ႉႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉ မီးတၢင်းၶတ်းၸႂ် ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉ ဢမ်ႇဢဵၼ်းဢၢၼ်းတီႈတေဝႃႈ တေၶၢမ်ႇသၢင်ႈ 3 ဝၼ်း 5 ဝၼ်း လိူၼ်ၵူၺ်း ၸႃႉၸိူဝ်းၼႆႉ ပိူၼ်ႈတေတူၺ်းလိၵ်ႈတူၺ်းလၢႆးယူႇတႃႇသေႇ ပိူၼ်ႈတေၵျၢၵ်ႈယူႇတႃႇသေႇ ဢေႃႈ တေဢဝ်လင်ႇၵႃႇၵပျႃႇလွင်ႈလႂ်ၼေႃႈ ဢဝ်ပျၢတ်ႈသၼႃႇတြႃး ဢေႃးဝႃႇတြႃးလွင်ႈလႂ်ၼေႃႈ တေမိူဝ်းႁေႃးပၼ်တၵႃႇ ၼႂ်းၽွင်းယၢမ်းၶဝ်ႈဝႃႇ ၼႂ်းၽွင်းယၢမ်းပွႆးမႁႃႇတုၵ်ႉ လိူၼ် 9 လိူၼ် 10 ၼႆႉ ပိူၼ်ႈၵေႃႈၵျိူဝ်းၸႃးၶႃႈ ၸဝ်ႈသင်ႇၶႃႇရႁၢၼ်း ပိူၼ်ႈတေမိူဝ်းၶျႃႉသိၵ်ႉၶႃႇ မဵတ်ႉတႃႇမင်ႇၵလႃႇ ႁေႃးတြႃးပၼ် တၵႃႇမ တၵႃႇယိင်း တၵႃႇၸၢႆး တီႈပိူၼ်ႈလႆႈၽိတ်ႈပၢင်း ၸူၵ်းမႁႃႇတုၵ်ႉ မိူဝ်းတီႈႁိူၼ်း ၼင်ႇႁိုဝ် တေႇဝတႃႇ သြႃႇသမႃး ၽီႁေႃၽီႁိူၼ်း တီႈႁဝ်းလႆႈပၢင်းသင်ႇၶႃႇရႁၢၼ်းၼၼ်ႉ မႃးသုင်းသွမ်း မႃးမဵတ်ႉတႃႇမင်ႇၵလႃႇ ၶျႃႉသိၵ်ႉၶႃႇ ဢေႃးဝႃႇတတြႃးပၼ် ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ ဢပႃးၼၼ်ႉၵေႃႈဢမ်ႇဢဝ် ဢၼ်ၼၼ်ႉလုၵ်ႈၵူၼ်းၽၢၼ်ၵေႃႈဢမ်ႇဢဝ် တေဢဝ်ၸဝ်ႈပႃးၼႆႉ ဢမ်ႇလႆႈၶႃႈ။ မႁႃႇတုၵ်ႉဢၼ်ဝႃႈၼၼ်ႉ ၸူၵ်းလႆႈပႃးလႂ်ၵေႃႈ တေလႆႈၽိတ်ႈပၢင်းဢဝ်ပႃးၼၼ်ႉ မိူဝ်းတီႈႁိူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလွင်ႈပွႆးၸႃႇၵ ပိူၼ်ႈလႄႇၵၼ်ၵေႃႈ ၼႂ်းလိူၼ် 9 လိူၼ် 10 ၼႆႉ ၸႃႇၵၼၼ်ႉၵေႃႈ ပွင်ႇဝႃႈ ၵမ်ႈၼမ်ၼမ်ၵေႃႈ ပဵၼ်သထေးၼေႃႈ ပဵၼ်သထေးၼႂ်းဝၢၼ်ႈ ပွၵ်ႈၼၼ်ႉမီးသထေး ဝၢၼ်ႈၼၼ်ႉမီးသထေးလၢႆၵေႃႉ ပိူၼ်ႈသထေးလွင်ႈပိတ်ႉၸေးငိုၼ်းၶမ်းၼႆႉ ပိူၼ်ႈသထေးလွင်ႈမႁႃႇမဵတ်ႉတႃႇၼႆႉ ၸႃႉၸိူဝ်းၼႆႉ ပိူၼ်ႈၵေႃႈတေႁဵတ်းပွႆးၸႃႇၵ။ ပွႆးၸႃႇၵၼႆႉၵေႃႈ ပိူၼ်ႈတေပဵၼ်ၸဝ်ႈတႃႇၼ လူႇသွမ်းတေႃႇ လႄႇသွမ်းတေႃႇ ပိူၼ်ႈတေလဵပ်ႈဝဵင်းၵျွင်း ၼႂ်းလိူၼ်မူၼ်း တေပဵၼ်လိူၼ် 9 မူၼ်းၼႆႉ ပေႃးလိူၼ် 10 မူၼ်း ပေႃးလိူၼ် 10 မူၼ်းၵေႃႈ ပဵၼ်ပွႆးလႃႇဝီႇတဵင်ႇၼေႃႈ ပွႆးသွမ်းတေႃႇလူင် ပဵၼ်ၼင်ႇၼႆၶႃႈ။ သထေးၸႃႉၸိူဝ်းၼႆႉၵေႃႈ ပိူၼ်ႈဢဵၼ်းဢၢၼ်းတီႈတေပဵၼ်ပုၼ်ႈၽွၼ်းလီ မီးယဝ်ႉၼင်ႇႁိုဝ်တေမီးထႅင်ႈ လီယဝ်ႉၼင်ႇႁိုဝ်တေလီထႅင်ႈ ႁူမ်ႈႁိူတ်ႇႁၢင်ႈဢမ်ႇႁႅင်ႈ ပိူၼ်ႈထႅင်ႈဝႆႉၵေႃႈ ၵဵဝ်ႇလူၺ်ႈလွင်ႈၵုသူဝ်ႇၽွၼ်းလီၸႃႉၸိူဝ်းၼႆႉ မၼ်းတေၶိတ်းတူၵ်းသႂ်ႇထိုင်လုၵ်ႈထိုင်လၢၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ပိူၼ်ႈႁၼ်တၢင်းဢယေးယႂ်ႇၼႃႇၶႃႈ လိူၼ် 9 လိူၼ် 10 မႃး ပိူၼ်ႈၵေႃႈလႄႇၵၼ်ၸႃႇၵႃႉ ၵွပ်ႈပိူဝ်ႈၽွင်းယၢမ်းၼႂ်းဝႃႉၼင်ႇၼႆၼႆႉ တုၵ်ႉၶယၢပ်ႇၵိၼ်းၼႃႇၶႃႈ မွင်ၵေႃႉၶဝ်ပေႃးလႆႈၸိူဝ်း ပီႈၼွင်ႉႁဝ်းၶႃႈ ၶဝ်ပဵၼ်ပႄႇပဵၼ်ၶႂၢႆးၼႆႉ မိူၼ်ၼင်ႇတူၵ်းငရၢႆးမိူင်းၵူၼ်းဢႃႈ ဢမ်ႇမီးတႃႇတေၵိၼ် မွင်ၵေႃႉလုၵ်ႈၵေႃႈၼမ် လုၵ်ႈမီးပဵၼ်ႁႃႈပဵၼ်ႁူၵ်း လုၵ်ႈမီးပဵၼ်ၵဝ်ႈပဵၼ် 10 ဢႃႈ ယဝ်ႉၵေႃႈတူၺ်းၶဝ်ၼႂ်းယေးၼႂ်းလွင်ႈၵေႃႈပေႃးဢမ်ႇမီးယဝ်ႉ ၶဝ်ႈသၢၼ်ၼႂ်းပေႇၼႂ်းပုင်းၵေႃႈပေႃးဢမ်ႇမီးယဝ်ႉ တေႃႇပေႃးလႆႈၵႂႃႇၸိူဝ်းၵိၼ်ပိူၼ်ႈၵေႃႈမီး မၼ်းပဵၼ်ၼင်ႇၼႆ ၽွင်းယၢမ်းၼႂ်းဝႃႉ ၵွပ်ႈပိူဝ်ႈၽွင်းယၢမ်းၶၢဝ်းႁိုဝ်ၶၢဝ်းၽူၼ်။ ပေႃးၸိူင်ႉၼင်ႇၼၼ် သထေးတီႈယူႇၼႂ်းဝၢၼ်ႈ တီႈၼပ်ႉယမ်ပုတ်ႉထသႃႇသၼႃႇ ပိူၼ်ႈထိုင်လႄႇၵၼ်ၸႃႇၵႃႉ ပိူၼ်ႈႁွင်ႉဝႃႈပွႆးၸႃႇၵႃႉ ၸႃႇၵႃႉ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼင်ႇႁိုဝ်ၵူၼ်းၼႂ်းဝၢၼ်ႈၼႆႉ ဢမ်ႇယူႇၽႂ်ယူႇမၼ်း ၼင်ႇႁိုဝ်တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် မဵတ်ႉတႃႇတေႃႇၵၼ် ပိူၼ်ႈထိုင်ႁႂ်ႈမီးပွႆးၸႃႇၵႃႉ ၼႂ်းဝၢၼ်ႈၼႂ်းၼႃးၼႆႉ ပိူၼ်ႈႁွင်ႉဝႃႈ ၶိင်းသထေး ပိူၼ်ႈတေၸႃႇၵႃႉ။ ၸႃႇၵႃႉၼႆႉ ပိူၼ်ႈဢမ်ႇလိူၵ်ႈယူၺ်း ပိူၼ်ႈဢမ်ႇတူၺ်းဝႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸႃႇၵႃႉ တေလႆႈမီးတၢင်းၽဵင်ႇပဵင်းၵၼ် ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈ လုၵ်ႈဢွၼ်ႇၵူၼ်းလူင်ၵေႃႈယဝ်ႉ ၼၼ်ႉၶႃႈယဝ်ႉ ပိူၼ်ႈလႄႇၵၼ်ၶႃႈ ၸႃႇၵႃႉလႆႈၶႃႈ ဢၼုမေႃးတၼႃႇ သႃႇထုၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉ ဢဵၼ်းဢၢၼ်းတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽွင်းယၢမ်းလိူၼ် 9 မူၼ်း လိူၼ် 9 တေၵႂႃႇမႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ တေၵႂႃႇၺႃးဝၼ်း ၸၼေႇ ဝၼ်းသဝ် တီႈ 9 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ် 9 မူၼ်း ၼႂ်းဝႃႉ ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ ပႅၵ်ႉသမ်ႉဝႃႈ ၺႃးဝၼ်းပႅတ်ႇသေတႃႉၼႆၵေႃႈ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပူႇၸေႃႇလႆႈ တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉ တီႈဝဵင်းၵုမ်ၵၢမ်။ တၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈမႃႇလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၵႂႃႇတီႈမႃႇလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇတီႈမႂ်ႇၶႃႈ တီႈသႅင်ႇမႄႈတိမ်ၶႃႈ သႅင်ႇသီႇတႃႇၽွၼ်း လၢၼ်ႉမႄႈတိမ် ယူႇၼႃႈၵျွင်းၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ပဝ်ႇၼိူဝ်ၼၼ်ႉၶႃႈ ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇပိူၼ်ႈၶၢႆၶူဝ်းၵုၼ်ႇ ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇႁိူၼ်းၶွင်သီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ ယဝ်ႉၵေႃႈ ပၢႆပေႃးပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇပူႇၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပူႇၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈၼၼ်ႈၶႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႄႇဢဝ်ၼႆႉၵႂႃႇၸမ်ၸမ်ၼႆၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၵဝ်ႈမႂ်ႇ ၶိုၼ်ႈ 7 ၶမ်ႈ တႆႈၵၢင်ၼႂ် လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လူး။ ၶႃႈ ဝႃႈမိူဝ်ႈၼႆႉ တႆႈတဵၼ်းယဝ်ႉႁဵဝ်ၵေႃႈ ဢၼ်လႅမ်ႈ ဢၼ်လႅမ်ႈၼၼ်ႉၶႃႈၼႃႇ ဢၼ်ပဵၼ်သထေးႁိူၼ်းၶမ်းၼၼ်ႉ ဢမ်ႇတၼ်းသုတ်း ၵိုတ်းမွၵ်ႈသၢမ်ၶေႃႈမိုဝ်းၼႆႉ ႁဵဝ်ၵေႃႈလူမ်ႉ။ ဢေႃႈ ယဝ်ႉၵေႃႈ ထႅင်ႈလႅမ်ႈ တဵၼ်းမဵတ်ႉတႃႇၼၼ်ႉသမ်ႉ ဢၼ်ၼၼ်ႉတႄႉ ၶႅမ်ႉၵႃႈတႆႈဢႃႈ တေႃႇပေႃးသုတ်းၵူၺ်းၼႃႇ ႁႅင်း ပေႃးတႆႈၼိူဝ်ၵႃႇပိူင်ႇၼေႃႈ လႄႈၵေႃႈ ၵႃႇပိူင်ႇမၼ်းတႅၵ်ႇႁႂ်ႈၼၼ်ႉ ၸွင်ႇပဵၼ်ယၢင်ႇၶႃႈ ၶႂ်ႈထၢမ်ၸိူင်ႉၼၼ်။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းသဝ်ဢေႃႈ။ ဢၼ်ၼႆႉဝၼ်းသဝ် ၶႃႈ လႆႈပဵၼ်ဝၼ်းၸၼ်ၶႃႈ။ ဢေႃႈ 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 ဢၼ်ၼႆႉၼေႃႈ လုၵ်ႈပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈဝဵင်းၵုမ်ၵၢမ်ၶႃႈ။ ဢေႃႈ တီႈဝဵင်းၵုမ်ၵၢမ် ၸႃႇတိမိူင်းလႂ်လႃႇၼႆႉ။ ၸႃႇတိၵႃလိၵုၼ်ႁဵင်ဢေႃႈ။ ဢေႃႈ ပီႈၼွင်ႉၵႃလိၵုၼ်ႁဵင်ၼေႃႈ။ မၼ်း ဢၼ်ၼႆႉ ပႃႇတီႇမႃးၼႆႉ ႁႂ်ႈႁဝ်းပၵ်းၼိူဝ်သၢႆးၼႃႇ ပႃႇတီႇမႃးၼေႃႈ။ ၵူၺ်းၼႃႇဝႃႈ တီႈလွင်ႈၼင်ႇၼႆၼႆႉၼႆၵေႃႈ ႁႂ်ႈတႄႇဢဝ်ၼႆႉၵႂႃႇ တေႃႇပေႃးထိုင်လိူၼ်ၵဝ်ႈမူၼ်းၼေႃႈ။ ဢေႃႈ တေႃႇပေႃးထိုင်လိူၼ်ၵဝ်ႈမူၼ်းၼၼ်ႉ ႁဝ်းယႃႇပေပၼ်ၽႂ်ႁိမ်ပိတ်ႉၸေးႁဝ်းၼေႃႈ။ ဢေႃႈ ႁိမ်ပိတ်ႉၸေးၼႆႉ ငိုၼ်းၶမ်းၼႆႉ ၸႃႉၸိူဝ်းၼႆႉ ဢမ်ႇဝႃႈတင်းၽူဝ်တင်းမေးၼႃႇ။ ဢေႃႈ ၸိူင်ႉၼၼ် မႃးယွၼ်းႁိမ်ဢၼ်ၼၼ်ႉၵမ်းမူတ်း ဢၼ်ၼႆႉၵႅပ်ႉမူတ်း ႁိမ်ဝၼ်းသွင်ဝၼ်း ၼၢႆႇသွင်ၼၢႆႇၼႆၼေႃႈ မၼ်းပဵၼ်ပုၼ်ႈၽွၼ်းလီ ႁဝ်းၵေႃႈလႄႇလိင်ႇၵွၼ်ႇၼေႃႈ။ ဢေႃႈ ၵႃႈၼၼ်ႉၵူၺ်း ၽေးၶဵၼ်ဢၼ်တရၢႆႇဢမ်ႇမီးၼႃႇ ပႃႇတီႇမႃး ႁႂ်ႈလုၵ်ႈၶဝ်ပၵ်းၼိူဝ်သၢႆးၼႃႇ။ ဢေႃႈ ဢဝ်ပၵ်း ၼႂ်းလိူၼ်ၼႆႉ ဝၼ်းယၢင်ႇ ၶုၼ်ဝၼ်းယၢင်ႇ 8 ၶွင်ၶႃႈ။ မိူဝ်ႈလဵဝ် ၶဝ်ႈမႃးၼႂ်းလိူၼ်ၵဝ်ႈ ၶဝ်ႈမႃးၼႂ်းလိူၼ်ၵဝ်ႈၵေႃႈ ပွင်ႇဝႃႈ 8 ၸၼေႇလႄႈ ၸၼေႇလႄႈ ၵျႃႇတေႇၽတ်းလႄႈ သဝ် သဝ်လႄႈ ၽတ်းၼေႃႈ 8 ဢေႃႈ သွင်ဝၼ်းၼႆႉၶႃႈၼႃႇ။ ဢေႃႈ ယဝ်ႉၵေႃႈ ဝၼ်းလီဝၼ်းထုၼ်း မီးဝၼ်းထီႉ 28 29 ယဝ်ႉၵေႃႈ ဝၼ်းထီႉ 1 ၼႆႉၵေႃႈ ၶႅမ်ႉဝၼ်းထီႉ 1 ဝၼ်းထီႉ 4 ၼေႃႈ။ ဢေႃႈ ဢေႃႈၶႃႈ လုၵ်ႈမီးၼင်ႇၼႆ ၽေးၶဵၼ်ဢၼ်တရၢႆႇ တၢင်ႇမဵဝ်း မီးႁၢင်ႈၼႃႇလုၵ်ႈၼႃႇ။ တႆႈထႅင်ႈၵမ်းႁႂ်ႈၼၼ်ႉၶႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ၵေႃႈတႆႈထႅင်ႈၵမ်းၼႆႉ တႆႈၸိူင်ႉႁိုဝ် ပၵ်းဢၼ်လႂ်ၵွၼ်ႇတေ တႆႈဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၸပ်းၵေႃႈၸပ်းလႅမ်ႈၸေႈၽိူၵ်ႇဢွၼ်တၢင်း ၸင်ႇၵွႆႈမႃးၸပ်းၸေႈလိူင်ၼေႃႈ။ ဢေႃႈ ဢေႃႈ ၶႃႈ ၸပ်းၽၢႆႇသၢႆႉမႃးႁႃၽၢႆႇၶႂႃ ဝႃႈၸႃႉလုၵ်ႈမၼ်းလီၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ ဢထိထၢၼ်ႇလွင်ႈလီလီ လၢတ်ႈၵေႃႈလၢတ်ႈလွင်ႈလီလီ ယႃႇပေလႃႇထႃႇႁင်းၽႂ်လႂ်ၼႃႇ။ ၶႃႈလုၵ်ႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင် ယိၼ်းၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဢူႈၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၶႃႈ ၶႃႈပႆႇလႆႈတႆႈတဵၼ်း ၶႃႈပႆႇလႆႈပွႆႇတၢဝ်ႇ ၽေႃးလီလုၵ်ႈၶႃႈ မၼ်းပဵၼ်ယုၵ်ႉတယဵတ်ႉၵႂႃႇ ႁူင်းယႃ ပဵၼ်ၶႆႈလိူတ်ႈဢွၵ်ႇၶႃႈဝႃႈ ဢူႈၶႃႈ တႃႇႁႃလုၵ်ႈမႃးမူႇဝႃႈ။ ဢေႃႈ ၶႃႈ ယဝ်ႉၵေႃႈ ၵမ်းၼႆႉ မိူဝ်ႈၶမ်ႈဝႃး ၶႃႈ မၼ်းၽၢၼ်ႁၼ် ဢီႈၼၼ်ႉ သႂ်ႇသုတ်းလႅင်ဢူႈ။ သႂ်ႇသုတ်းလႅင် ယဝ်ႉၵေႃႈ တႅင်ႇၼႃႈတႅင်ႇတူဝ် ႁၢင်ႈလီပႆႇၸႂ်ဢႃႈ။ ယဝ်ႉၵေႃႈ ႁမ်ႉၽူဝ်ၶႃႈ ႁမ်ႉ ထွတ်ႇပုၺ်ႁႃႉၼႆၵၼ်ၼေႃႈ တေႃႇဝႃႈဢီႈလႃႈ။ ဢေႃႈ ထွတ်ႇပုၺ်ႁေ ၶႃႈဝႃႈၼႆ ၼႆႉပဵၼ်ႁၢင်ႈၶွင်ၽူႈၶဝ် ၶႃႈဝႃႈၼႆႁႃႉၼၼ်ႉဢူႈ။ ဢေႃႈ မၼ်းပဵၼ်ၽွင်းယၢမ်းတီႈဝႃႈ တီႈဢဝ်ၼႆႉၵႂႃႇၼႆႉ မၼ်းတေပွင်ႇၸႅင်ႈလႅင်းၼႂ်းဢေႃးဝႃႇတတြႃး။ ဢေႃးဝႃႇတတြႃးၵေႃႈ ပွင်ႇဝႃႈ တၢင်းဝူၼ်ႉတၢင်းႁဵတ်းမၼ်းၵေႃႈ တေမူတ်းသႂ်ၶိုၼ်ႈ။ ၵွပ်ႈပိူဝ်ႈဝႃႈ မၼ်းၶတ်းၸႂ်တၢၼ်ႇလႂ် တီႈမၼ်းတေဢဝ်လွင်ႈတၢင်းဢမ်ႇလီပၼ်ႁဝ်းၼၼ်ႉၼႃႇ မၼ်းမႃးထိုင်ႁဝ်းဢႃႈၼေႃႈ။ ဢေႃႈၶႃႈ ဢူႈ။ ယဝ်ႉၵေႃႈ တူဝ်တီႈႁဵတ်းၼႆႉ ဢတၢင်းၽူဝ်ႁဝ်းၼႆႉၵေႃႈ တေမူတ်းတေသႂ် တေၸႅတ်ႈတေၸၢင်ႈၵႂႃႇၼႃႈၼႆၼႃႇ။ ဢေႃႈ ဢေႃႈ ဢေႃႈ။ မၼ်းတေပဵၼ်ပုၼ်ႈၽွၼ်းလီ ပေႃးမၼ်းပွင်ႇၸႅင်ႈလႅင်းၼင်ႇၼၼ်ဝႃႈ မၼ်းၵေႃႈတေပွင်ႇၸႂ်ၵေႃႉလဵဝ်မၼ်းၵူၺ်းၼႃႇ။ ဢေႃႈ ဢေႃႈ။ ႁဝ်းဢမ်ႇလူဝ်ႇႁဵတ်းဢီႈသင်ၶိုၼ်းပိူၼ်ႈ။ တႄႉမၼ်းၵေႃႈၶတ်းတီႈတီႈမႃးၵႅင်ႈၵေႃႈ ဢူႈ ၸူင်ႈၼႆႉၼႃႇ မၼ်းယူႇၶိုၼ်းမိူၼ်ၸိူင်ႉဢၼ်ၵဝ်ႇ ၽၵ်းပိူင်ၵဝ်ႇၼၼ်ႉၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ ဢေႃႈ မိူၼ်ၶိုၼ်းၽူႈယႂ်ႇ ၽူႈယႂ်ႇၼၼ်ႉၶႃႈ။ ဢေႃႈ တၢင်းထႆးႁွင်ႉဝႃႈ ၽူႈယႂ်ႇ ၽူႈယႂ်ႇၶႃႈၼေႃႈ ဢူႈၼေႃႈ။ ၸႂ်ႈဝႃႈ ၸႂ်ႈဝႃႈ လုၵ်ႈၼၼ်ႉၼႃႇ။ ဢေႃႈ မၼ်းပဵၼ်ၼၼ်ၶႃႈ။ ယဝ်ႉၵေႃႈ မိူဝ်ႈဝၼ်းၶႃႈ တေၵႂႃႇပွႆႇတဝ်ႇၼႆၶႃႈ ၵူဝ်ထူဝ်းႁႃ ဢူႈ ဢမ်ႇတၼ်းထူဝ်းႁႃ တေလႆႈသူးတွင်းတိုဝ်ႉလီၶႃႈၼၼ်ႉ ဢူႈ။ ဢေႃႈ ႁဝ်းၵေႃႈသူးတွင်း ဢီႈသင်တီႈဢမ်ႇလီ ၵူႈသမ်ႇၵူႈလွင်ႈၼႆႉ တီႈမၼ်းတေမႃးတိူဝ်ႉ ၵႃႇယ ဝၸီႇ မၼေႃးၵမ်ႇ ၼႃႈႁိူၼ်းတႃယေး တင်းမၢၵ်ႈမီးၸီးပွႆးယေး တင်းၽူဝ်တင်းမေး တင်းလုၵ်ႈတင်းလၢင်းႁဝ်းၼႆၵေႃႈ ၶႅၼ်းတေႃႈ ၵုသူဝ်ႇၽွၼ်းလီၼႆႉ ၵႅတ်ႇၶႄႁႄႉၵင်ႈပၼ် ယဝ်ႉၵေႃႈ မီးဢႃႇၼႃႇဢမ်းၼၢတ်ႈ တႃႇတီႈတေဢဝ်တၢင်းယူႇလီ တၢင်းမၢၵ်ႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေး လႆမႃးပၼ်ၽူဝ်ပၼ်မေးၼႆၼေႃႈ။ ၸိူင်ႉၼၼ်ၼႆ ဢေႃႈၶႃႈ ႁဝ်းဢမ်ႇလႆႈဝႃႈႁင်းၽႂ်လႂ်ၼႃႇ။ ဢေႃႈၶႃႈ ဢေႃႈၶႃႈ။ တေပဵၼ်ၼင်ႇၼႆ လီၵႂႃႇတၢင်းၼႃႈ ၵျၢမ်ႇမႃးၶတ်းၸႂ်လုၵ်ႈႁဵတ်းယူႇတႃႇသေႇ ယႃႇပေၵႂႃႇၵႂႃႇၵိုတ်းၵိုတ်း ယႃႇပေႁဵတ်းႁဵတ်းၵိုတ်းၵိုတ်းၼေႃႈ။ မၼ်းတေ ၶႃႈ ၸေႇၸေႇမေႇမေႇ တီႈၼႆႈ မၼ်းတေႁဵတ်းႁႂ်ႈႁဝ်းမၼ်ႈၵိုမ်းဢိူဝ်ႈၼႃႇ မိူၼ်ၼင်ႇႁဝ်းၵႆႉယူႇ ၶႃႈ ၵူႈမိူဝ်ႈၵူႈဝၼ်းၼၼ်ႉၼႃႇၼေႃႈ လုၵ်ႈၼေႃႈ။ ဢေႃႈ မိူဝ်ႈၼႆႉၶႃႈ တေထူဝ်းႁႃ ဢေႃႈ ပႃႈၶဝ်ၼၼ်ႉၼႆၵေႃႈ ႁႂ်ႈမူတ်းသူင်ႇဝႆႉပၼ်တီႈၵႃႈႁိူၼ်းၶႃႈ ၶဝ်ႁူႉၸၵ်းႁိူၼ်းၶႃႈ ဢူဝ်ႈ ႁႂ်ႈၵေႃႈ တေတႆႈလႆႈဝၼ်း လႂ်ၶႃႈၼၼ်ႉ ဢူၺ်းၼႃႇ တႆႈတဵၼ်းၼႃႇ။ မိူဝ်ႈၼႆႉ မိူဝ်ႈၽုၵ်ႈ 2 ဝၼ်းၼႆႉ ၶႅမ်ႉလုၵ်ႈ 28၊ 29 ၼေႃႈ။ ဢေႃႈ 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 ဝႃႈ 28၊ 29 တႆႈလႄႈ ဢူၺ်းၼေႃႈ။ ၵူၺ်းယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇလႆႈၵူႈဝၼ်းၶႃႈလူး ဢူၺ်း ၸွင်ႇပဵၼ်ပီမႂ်ႇၼေႃႈ ဢူၺ်းၼေႃႈ။ ဢေႃႈ ဢေႃႈ လႆႈ လႆႈၶႃႈ။ ဢေႃႈ ၵူၺ်းယဝ်ႉ ဢၼ်တီႈမဵတ်ႉမၢၵ်ႇၶွၼ်ႇ လွင်ႈလႄႇပၼ်ၵိၼ်ထႅင်ႈၶႃႈၼၼ်ႉ ဢူၺ်းၼၼ်ႉ။ ပေႃးတေၵိၼ် ႁႂ်ႈမၼ်းၵိၼ်လိူၼ် 9 မူၼ်းၼႆၶႃႈ။ ဢေႃႈ လိူၼ်မိူဝ်ႈလႂ်ၶႃႈ။ လိူၼ် 9 မူၼ်း လိူၼ် 9 မူၼ်း ဝၼ်းၸၼေႇ ဝၼ်းသဝ် တီႈ 9 လိူၼ်သိင်ႁႃၼႆႉၼေႃႈ။ ဢေႃႈ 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 တႄႉဝႃႈ ဢၼ်ၸူင်ႈၼႆႉ တႆႈတဵၼ်းလႆႈပႆႇပၼ်ၵိၼ်ၼႃႇ ဢၢပ်ႇၼမ်ႉမၢၵ်ႇၶွၼ်ႇၵေႃႈလႆႈၼၼ်ႉၼေႃႈ ဢူၺ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈ ၸူမ်းၼမ်ၼမ်ၶႃႈ ဢူၺ်း။ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၸူမ်းၸွမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပီႈၼွင်ႉႁဝ်းၶႃႈ မိူဝ်ႈလဵဝ် ပုၵ်ႈၸေႃႇၸမ်ဢိတ်းၼိုင်ႈၶႃႈ။ မႄႈလိမ်းမႄႈတႅင်ၵႂႃႇပုၵ်ႈၸေႃႇတီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၶႃႈ။ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းမႂ်ႇၵႂႃႇ ဝၢႆႇၼႃႈၵႂႃႇၵဵင်းလၢဝ် ၶဝ်ႈၵႂႃႇၼႂ်းဝၢၼ်ႈမႄႈၼႃး ၸပ်းတၢင်းလူင်ၼႆႉ ဢွၼ်တၢင်းတီႈတေထိုင်သေႇဝဵၼ်ႇမႄႈၼႃး ယူႇၽၢႆႇသၢႆႉမိုဝ်းႁဝ်းၶႃႈ။ ၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင် ႁႄႇလူဝ်ႇလူဝ်ႇ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူႈၵႆလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် ရၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သႅၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ မႃးတီႈသႅၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူႈၵႆလႆႈ တီႈသႅင်ၼွင်ႉၼၢင်းပေႇ သႅင်ဢိင်းၽိမ်ႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇမိူဝ်ႈၽုၵ်ႈ ၵႂႃႇသိုဝ်ႉၸူၵ်းသိုဝ်ႉလၢပ်ႈ ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆၼႆႉ ၺႃးဝၼ်းၵျႃႇသပတေး ဝၼ်းၽတ်းၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈသွမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီသွမ်ႇၼုမ်ႇၼႄႇ သီလႅင်ၼႄႇ သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇၼႄႇ ၸႃႉၸိူဝ်းၼႆႉ ၵိၼ်ၶဝ်ႈယဝ်ႉၼႄႇ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႄႇ ပိူၼ်ႈၵေႃႈဢဝ်ၶီႈတဝ်ႈၼႂ်းမုၵ်ႉၾႆးႁေ ဢိတ်းၼိုင်ႈၶႃႈ တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ၺႃးဝၼ်းၵျႃႇသပတေး ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၵႂႃႇႁဵတ်းၵၢၼ်ၵေႃႈ ဢမ်ႇမီးတၢင်းသုၵ်ႉသၵ်ႉ ၵႂႃႇၵႃႉၵႂႃႇၶၢႆၵေႃႈ ၵႃႉဢွင်ႇၶၢႆမၢၼ် လုၵ်ႈလၢၼ်ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇႁဵတ်းလိၵ်ႈႁဵတ်းလၢႆး ၵႂႃႇတႃႇပႆတၢင်းၵေႃႈ လွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်းၼႆႉ ၽယွင်းလပ်းၽွႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႉယဝ်ႉၶႃႈ။ ပီႈၼွင်ႉတၢင်းမႄႈသၢႆတႃႈၶီႈလဵၵ်း ပုၵ်ႈၸေႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်လွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း မႃးတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈလုင်းၸရေး။ ဢူဝ်ႈ ဝႃႈႁိုဝ်လႃႇလုၵ်ႈ။ မိူဝ်ႈၼႆႉ ၸွင်ႇဢဝ်လူတ်ႉဢွၵ်ႇလႆႈၶႃႈ။ ဢေႃႈ မိူဝ်ႈၼႆႉ ဢႃႇယုၼမ်ႉတွၼ်းမၼ်း မၼ်းထိုင်ပၢၵ်ႇလုၵ်ႈၼေႃႈ။ လုၵ်ႈၵိူတ်ႇဝၼ်းဢီႈသင်လႃႇ။ ဢေႃႈ လုၵ်ႈၵိူတ်ႇဝၼ်း ပုၵ်ႉတႁူး။ ဝၼ်းပုၵ်ႉတႁူး သိုဝ်ႉဝၼ်းထီႉ 1 လႄႈလုၵ်ႈ။ သွၵ်ႉၵျႃႇ ဝၼ်းသုၵ်းထီႉ 1 တီႈဢၼ်ၼႆႉ သိုဝ်ႉလီၼႃႇၼေႃႈ။ ဝၼ်းသွၵ်ႉၵျႃႇၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 1 ၼႃႇ။ လုၵ်ႈယူႇတၢင်းလႂ်လႃႇ။ ယူႇတၢင်းႁၢင်လူင်ဢေႃႈ။ ႁၢင်လူင်ၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ တီႈဝတ်ႉၽြႃးသိင်ဢေႃႈ။ ဢေႃႈ တီႈဝတ်ႉၽြႃးသိင်။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိမိူင်းၼၢႆးၶႃႈ။ ပီႈၼွင်ႉမိူင်းၼၢႆး ပွၵ်ႉလႂ်။ ပွၵ်ႉပေႃႈမိူင်းဢေႃႈ။ ဢေႃႈ ပီႈၼွင်ႉပွၵ်ႉပေႃႈမိူင်းၼႆႉၼေႃႈ။ တေဢဝ်ၵႃးယႂ်ႇၼႆႉ ဢဝ်သင်ၶႄႇလုၵ်ႈ၊ ဢဝ်ၵႃးယႂ်ႇၼႆႉ သင်ၶႄႇ။ ဢဝ်ၵႃးယႂ်ႇဢေႃႈ။ ဢဝ်ၵႃးယႂ်ႇ လုၵ်ႈတေဢဝ်သီသင်။ ဢဝ်သီထဝ်ႈလမ်ၶႃႈ။ ထဝ်ႈလမ်။ ၽူဝ်ႁဝ်းဝၼ်းဢီႈသင်လႃႇ။ ၽူဝ်ၵေႃႈ ဝၼ်းပုတ်ႉၵၢင်ဝၼ်းၶႃႈ။ လႆႈ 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 သိုဝ်ႉလီၼႃႇၼေႃႈ။ လႄႈ လွင်ႈသီမၼ်း ပဵၼ်ၵႃႇလၵိၼီႇတႃႇ ၼႃႈႁိူၼ်းႁဝ်းၼေႃႈ။ ဢေႃႈၶႃႈ။ ဢဝ်ၶဝ်ႈႁိူၼ်းမႃး ဢွၼ်တၢင်းၵၢင်ဝၼ်းတဵင်ႈၼႃႇလုၵ်ႈၼႃႇ။ ဢွၼ်တၢင်း ၵၢင်ဝၼ်းတဵင်ႈၶႃႈၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၼေႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် သၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ႁဵတ်းၼႃႈၵၢၼ်လႂ်ၵေႃႈ ၶိုၼ်ႈယႂ်ႇတူဝ်းတွၼ်းၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေး ႁဝ်းၶႃႈ ၶႂ်ႈယွၼ်းထၢမ် ပေႃႈၸရေးႁဝ်းၶႃႈ။ ဢေႃႈ ဝႃႈႁိုဝ်ၶႃႈလႃႇ။ ဢေႃႈ ႁဝ်းၶႃႈ လႆႈတႆႈတဵၼ်း ပေႃႈၸရေးႁဝ်းၶႃႈ မိူဝ်ႈဝႃး ႁဝ်းၶႃႈ မီးၵၢၼ်မီးငၢၼ်းမႃးလၢႆဝၼ်းယဝ်ႉ လႆႈတဵၼ်း မိူဝ်ႈဝႃးၼႆႉ ပိူၼ်ႈထူဝ်းမႃး မိူဝ်ႈၼႆႉ ၸဝ်ႈၶဝ်ႈငၢၼ်းမႂ်ႇၼႆၶႃႈဝႃႈ။ ၶဝ်ႈဝၼ်းလႂ်လီၶႃႈ။ လီလီ တေၶဝ်ႈငၢၼ်းဝၼ်းလႂ်လီၼႆၼႄႇ။ ဢေႃႈၶႃႈ။ ၵိူတ်ႇဝၼ်းဢီႈသင်လႃႇလုၵ်ႈ။ ႁဝ်းၶႃႈ ၵိူတ်ႇဝၼ်းၸၼ်ၶႃႈ။ ဢေႃႈ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢႃႇယုၵႃႈႁိုဝ်လႃႇ။ ပမၢၼ်း 50 ၼႆႉၶႃႈ။ ဢေႃႈ 50 ၸႃႇတိမိူင်းလႂ်။ လၢႆးၶႃႈၶႃႈဢေႃႈ။ ဢေႃႈ ပီႈၼွင်ႉလၢႆးၶႃႈ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ဝတ်ႉၽြႃးသိင်ၶႃႈ။ ဢေႃႈ ဝတ်ႉၽြႃးသိင် တေၶဝ်ႈမိူဝ်ႈၽုၵ်ႈၶႅမ်ႉၼႃႇလုၵ်ႈ ဝၼ်းပုၵ်ႉတႁူး ဝၼ်းပုတ်ႉထီႉ 30 ၼေႃႈ။ ၵဝ်ႈမႂ်ႇၶိုၼ်ႈႁႃႈ။ ဢေႃႈ ပိူၼ်ႈၼၼ်ႉ ၸႂ်ႉၼၢတ်ႈၶဝ်ႈ ဝၼ်းသဝ်ၼႆၶႃႈ ဝၼ်းၼၼ်ႉ။ ဝၼ်းသဝ်တီႈၵႃႈႁိုဝ်လႃႇ။ ဝၼ်းသဝ်တီႈ 2 ဝၼ်းသဝ်တီႈ 2 ၼေႃႈ။ ဢေႃႈၶႃႈ။ ပေႃးၼၼ် ႁဝ်းၵေႃႈၵႂႃႇဢၼ်ၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉၼႃႇ။ ၵႂႃႇၽႅဝ်ယဝ်ႉၼႆၵေႃႈ ၵႂႃႇပႆၵႂႃႇပႆမႃး ၼႂ်းတီႈၼႃႈငၢၼ်းႁႂ်ႈဢိတ်းၼိုင်ႈၼႃႇ။ ဢေႃႈၶႃႈ။ ဝၼ်းတီႈ 1 ၼၼ်ႉၼႃႇ။ ဢေႃႈၶႃႈ။ ၵႂႃႇပႆၵႂႃႇပႆ ၵႂႃႇၵႂႃႇမႃးမႃး ၼႂ်းၼၼ်ႉဝႃႈ ႁဝ်းၵႂႃႇၽႅဝ် ႁဝ်းတေမႃးႁႅၵ်ႈယဝ်ႉၼႆၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁဝ်းတေလႆႈဢဝ်ၸွမ်းပေႃႈလဵင်ႉမႄႈလဵင်ႉဝႃႈ ဝၼ်းထီႉ 2 ၼၼ်ႉ ၸင်ႇၵွႆႈၶဝ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းပႅတ်ႈသေတႃႉၼႆၵေႃႈ ႁဝ်းၵေႃႈႁႅၵ်ႈဢွၼ်တၢင်း ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 1 ၼၼ်ႉၼေႃႈ။ ၶႃႈ ဝႃႈထၢင်ႇဝႃႈ ႁဝ်းၶႃႈဢမ်ႇလႆႈၶဝ်ႈဝၼ်းသုၵ်းၼႆ မၼ်းၵူဝ်မၼ်းပႆႇယဝ်ႉၼႆ မၼ်းဝၼ်းဢႃးတိတ်ႉၼႆ တွင်ႈၶႅမ်ႉၶႃႈ။ ဝၼ်းဢႃးတိတ်ႉၵေႃႈလႆႈ ၵေႃႈႁဝ်းဢဝ်ၸွမ်းတီႈပိူၼ်ႈဝႃႈလႄႈလုၵ်ႈ ႁဝ်းဢဝ်ၸွမ်းတီႈပိူၼ်ႈဝႃႈၼၼ်ႉၼႃႇ။ ဢေႃႈၶႃႈ။ ဢဝ်ၸွမ်းတီႈပိူၼ်ႈဝႃႈ ႁဝ်းၵေႃႈမႃးၵီႇလီႇတီႈႁဝ်းၼေႃႈ။ ႁဝ်းၵေႃႈတေလႆႈဢဝ်ၸွမ်းၸဝ်ႈၶွင်ငိုၼ်းဝႃႈ ၸဝ်ႈၶွင်ငိုၼ်းပိူၼ်ႈဝႃႈ ပိူၼ်ႈဝႃႈတေၶဝ်ႈဝၼ်းထီႉ 2 ႁဝ်းၶဝ်ႈဝၼ်းထီႉ 2 ၵူၺ်းၼႃႇ ႁဝ်းမႃးၵီႇလီႇၵႄႈၶႆတီႈႁဝ်းၵေႃႈ ဝၼ်းသွၵ်ႉၵျႃႇၼၼ်ႉ ႁဝ်းၵေႃႈပႆၼႂ်းၼႃႈလိၼ်တီႈႁဝ်းတေႁဵတ်းၼၼ်ႉၼႃႇၼေႃႈ။ ဢေႃႈၶႃႈ။ ႁဝ်းၵေႃႈယွၼ်းဢၶႂၢင်ႉပိူၼ်ႈဝႃႈ ႁဝ်းၶႃႈယွၼ်းတႆႈတဵၼ်းႁွမ်လၢတ်ႈၸဝ်ႈတီႈၸဝ်ႈတၢင်းဢိတ်းၼိုင်ႈၶႃႈ ႁဝ်းၵေႃႈတႆႈဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 1 ၼၼ်ႉၼႃႇလုၵ်ႈၼေႃႈ။ ၶႃႈ။ ပေႃးဝၼ်းထီႉ 2 ႁဝ်းၵေႃႈၶဝ်ႈၵႂႃႇႁဵတ်းၵမ်းလဵဝ်ၼႆၼေႃႈ။ ၶႃႈ။ ပေႃးႁဝ်းပုၵ်ႉၸေႃႇတႆႈယူႇတႃႇသေႇ မၼ်းတေပဵၼ်ပုၼ်ႈၽွၼ်းလီႁဝ်းၼႃႇၼေႃႈ။ ၶႃႈ ဢၼ်ႁဝ်းၶႃႈ ပေႃးႁဝ်းၶႃႈလႆႈၽၢၼ်ႇၵႂႃႇတၢင်းႁၢဝ်လူင်ၵေႃႈ ႁဝ်းၶႃႈတေၵႂႃႇပုၵ်ႉၸေႃႇတီႈဝဵင်းၵုမ်ၵၢမ် မႃးပွၵ်ႈသီႇႁႃႈသုတ်းၸိူဝ်းၼႆႉ ဢေႃႈ မၼ်းၵေႃႈ မေႃၼဝ်ႈၶႃႈလူးၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ ၵႆႉၵူဝ်းၵႆႇတႆႈလူင်ၼိုင်ႈ ဢၼ်ၼႆႉ ဢယွႆႇႁဝ်းၼမ်ၶိုၼ်ႈ ဝႃႇသၼႃႇတေ ပႃႇရမီႇႁဝ်းတေၼမ် ငိုၼ်းၶမ်းၵေႃႈတေၼမ် တၢင်းၵျၢင်ႉၵမ်ၵေႃႈတေၸိုဝ်ႈၸႂ်ႈၼေႃႈ။ မၼ်းတေႁဵတ်းႁႂ်ႈ သႃႇယႃႇသိူဝ်းၸႂ် တေလႆႈၸႂ်ႉၸၢမ်ႇငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးႁဝ်း တေဢမ်ႇလႆႈမီးတၢင်းမေႃးမေးၼေႃႈ။ ဢေႃႈၶႃႈ။ ၼၼ်ႉၶႃႈ ႁဝ်းၶႃႈၵေႃႈ ဢမ်ႇပေႃးပဵၼ်သင်ၶႃႈ လႆႈယူႇလီၵိၼ်ဝၢၼ် ဢေႃႈ တႃႇသေႇၶႃႈ။ ၶွင်ႁဝ်းၶႃႈၵေႃႈ ပုၵ်ႉၸေႃႇမႃး ႁဝ်းၶႃႈၵေႃႈ သူးတွင်းဢဝ် ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးၼႃႈၵၢၼ်ၼႃႈငၢၼ်း တီႈလီလီၼႆၶႃႈလူးၼေႃႈ။ ၸႂ်ႈယဝ်ႉၶႃႈၼႃႇ။ ၸႃႉၸိူဝ်းၼႆႉ မၼ်းမူတ်းမၼ်းသႂ်ၼႃႇ ႁဝ်းဢမ်ႇလႆႈငိတ်ႈဢဝ်ၽႂ်မႃး ႁဝ်းဢမ်ႇလႆႈမၢပ်ႇဢဝ်ၽႂ်မႃးလူးၼေႃႈ။ ၶႃႈ။ ယိၼ်းလီၸူမ်းၸွမ်း ပၼ်ႁႅင်းၸႂ်ၼႃႇလုၵ်ႈၼႃႇ။ ၶႃႈ ၸူမ်းမႃးၶႃႈ မႂ်ႇသုင်လႄႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ယွၼ်ႉၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၼေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆၽဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉႁဝ်းၵႂႃႇတၢင်းမႄႈသူၺ်ၶႃႈ ဝႃႈလႆႈဝႃႈ ဝီႇလွႆၸၢင်ႉ ၵႂႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ ပေႃးၸေးလေး လႆႈၶႃႈ ၵႂႃႇပုၵ်ႉၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ ၵေႃႈတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်း တႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပုၵ်ႉၸေႃႇမႃးယဝ်ႉ ဢမ်ႇပႆႇလီၵူဝ်းၵွႆႇ ၽႆးၸပ်းတဵၼ်းတႆႈ ႁႂ်ႈၵႂႃႇတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 လႆႈလီၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူဝ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၵဝ်ႈမႂ်ႇ ၶိုၼ်ႈ 6 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိင်းပီဢိင်ၵေႃႈ ယူႇတီႈၵျွင်း ၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇၵေႃႈ ၵူမ်ႈၵွမ်ႈၼွမ်းဝႆႈလႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ပိုတ်ႇၽုၺ်ႇၶႃႈ ပုၵ်ႉၸေႃႇလႆႈတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းထူၵ်ႈၵူဝ်းဝၢၼ်ႈႁဝ်း တီႈဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၸေႇၸုင်ႇတဵမ်ထူၼ်ႈယဝ်ႉၶႃႈ။ မိူဝ်ႈၽုၵ်ႈပႅၵ်ႉသမ်ႉဝႃႈပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 6 ၶမ်ႈ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၺႃးဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ။ လိူၼ်ၵဝ်ႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇတေႇလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈမဝ်ႇၵႃး။ မိူဝ်ႈၽုၵ်ႈ တၢင်းတိမ်ႇလီ တူၵ်းပႃးၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမွႆးလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ဝူဝ်း ၼၼ်ႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇလႆႈတီႈလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇ ၼႂ်းဝဵင်းတၢင်ႉယၢၼ်း ပုၵ်ႉၸေႃႇလႆႈ ဢၼ်ၼႆႉၶႃႈ ဢၼ်ၼႆႉတၢင်းမိူင်းတႆးၼေႃႈ တႆးၵၼ်ၶေႃႈတၼ် သွၵ်ႉၵျႃႇ ဝၼ်းသုၵ်းတီႈ 1 ဢဝ်ၸူၵ်ႈဢဝ်လၢပ်ႈ ၶႅမ်ႉၼႃႇၶႃႈ။ ယဝ်ႉၵေႃႈ လိူၼ်ၵဝ်ႈမူၼ်း ယႃႇပေလႆႈၶၢတ်ႈလႆႈၵျႃႉ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ၸဵဝ်းလႆႈႁူပ်ႉထူပ်းၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇ ပၢတ်ႈထၼႃႇၵၢင်ၸႂ် တၢင်းၶႂ်ႈမီးၶႂ်ႈပဵၼ် ၶႂ်ႈယဵတ်ႉၶႂ်ႈၵတ်း ၶႂ်ႈယဵၼ်ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွင်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇတူဝ်းတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ တဵမ်ထူၼ်ႈ ၸေးၸုင်ႇ ၵူႈသမ်ႇၵူႈလွင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။